မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 11 8 လိူၼ် ပီ 2026။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ၶၸဝ်ႈလႄႈ ပထမိၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းယၢမ်းမိူဝ်ႈလဵဝ်ၼႆႉၼႆႉ ႁဝ်းၶႃႈတေမႃးထတ်းသၢင်တူၺ်း လွင်ႈပိုၼ်းဢၼ်ပူၼ်ႉမႃးလႄႈ ၼႂ်းဝၼ်းမိူဝ်ႈၼႆႉၼၼ်ႉ ပဵၼ်ၵႂႃႇမႃးၸိူင်ႉႁိုဝ် လွင်ႈၵၢၼ်ၽွမ်ႉႁူမ်ႈတႆးႁဝ်းၶႃႈ ထိုင်လႂ် ဢၼ်ဝႃႈၼၼ်ႉ ပီႈၼွင်ႉတႆးႁဝ်းၶႃႈ ၶိုၼ်းဝူၼ်ႉ သွၼ်ႇၶိုၼ်းတၢင်းလင်လႄႈ တေဢဝ်ၼႆႉၵႂႃႇတၢင်းၼႃႈ။ သင်ဝႃႈႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း ယူႇမဝ်ၵိၼ်မၢင်ၼႆ ၸွင်ႇတေလႆႈထူပ်းၽေးတၢင်းတုၵ်ႉၶယၢပ်ႇၽိုတ်ႇ ပုၼ်ႈတႃႇၼႂ်းၵႄႈၵၢင်တႆးႁဝ်းၶႃႈၼႆႉ ထႅင်ႈယူႇႁိုဝ်ၼႆၼၼ်ႉ ပႂ်ႉမႃးထွမ်ႇၵႂႃႇၸွမ်းၵၼ်ၶႃႈ။ ၶႃႈႁဝ်းတေၶိုၼ်းၵဵပ်းဢဝ်ၶၢဝ်ႇဢၼ်ပူၼ်ႉမႃးတၢင်းလင်လႄႈ ၼႂ်းဝၼ်းမိူဝ်ႈၼႆႉ ၶိုၼ်းမႃးထတ်းသၢင်လႄႈ လၢတ်ႈၼႄပီႈၼွင်ႉႁဝ်းၶဝ်ၵႂႃႇၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈပူၼ်ႉမႃး ႁဝ်းႁႃး ပေႃႈမႄႈပီႈၼွင်ႉၵူၼ်းမိူင်း လႄႈ ၸုမ်းသင်ၶ ၸုမ်းၵူၼ်းၼုမ်ႇတႆး ႁိုဝ် တုမ်တႆးႁဝ်းၶႃႈ ၵူႈၸုမ်းၸုမ်း လႆႈမုင်ႈမွင်းသူးတွင်းဝႃႈ မိူဝ်ႈႁၼ်လူင်း RCSS လႄႈ SSPP လႆႈလူင်းလၢႆးမိုဝ်းၵိုတ်းတိုၵ်းၵၼ် လၢႆပွၵ်ႈလၢႆၵမ်းၼၼ်ႉ ပေႃႈမႄႈပီႈၼွင်ႉၵူၼ်းမိူင်း တင်းၼမ်တင်းလၢႆ ဢွၼ်ၵၼ်လီၸႂ်ပႂ်ႉမုင်ႈမွင်းဝႃႈ ၼႂ်းၸုမ်းသိုၵ်းတႆးႁဝ်းၶႃႈ သွင်ၸုမ်း တေပဵၼ်မႃးမူႇၼိုင်ႈၸုမ်းလဵဝ်ၵၼ်လႄႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ တေဢမ်ႇလႆႈယူႇယၢပ်ႇၵိၼ်ယၢပ်ႇ ပိူၼ်ႈၵေႃႈတေဢမ်ႇလႆႈပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းထႅင်ႈၼႆၼၼ်ႉ ၵူၼ်းမိူင်းပႂ်ႉမုင်ႈမွင်းသူးတွင်းဝႆႉယူႇတႃႇသေႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈပဵၼ်မႃးယူႇၼႂ်းဝၼ်းမိူဝ်ႈၼႆႉၼၼ်ႉ တေပဵၼ်ၵွပ်ႈသင်လႃႇၼႆ ႁဝ်းၶႃႈၵေႃႈ ပႂ်ႉမုင်ႈမွင်းတူၺ်း။ ၵူၺ်းၵႃႈ တေဢမ်ႇပဵၼ်မႃးလႆႈ လွင်ႈတၢင်းဢၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ မုင်ႈမွင်းၼၼ်ႉ ၵွပ်ႈပိူဝ်ႈသင်လႄႈ ဢမ်ႇပဵၼ်မႃးလႆႈလႃႇ ပေႃးၼႆၸိုင် ၼိုင်ႈ လွင်ႈတၢင်းၽိတ်းဢၼ်ယူႇၼႂ်းၵႄႈၵၢင်သိုၵ်းတႆးသွင်ၸုမ်းၼႆႉ မီးဢမ်ႇလၢႆတူဝ်။ ၵူၺ်းၵႃႈ ႁူဝ်ၵူၼ်းတႆးႁဝ်းၶႃႈ ထုၵ်ႇၶဝ်လွၵ်ႇလႅၼ်လႄႈ ၸႂ်ႉၵိၼ်ႁႅင်းလၢႆၼၼ်ႉ မႃးပၢၼ်သိုပ်ႇပၢၼ်ယဝ်ႉ။ ပၢၼ်သိုပ်ႇပၢၼ်ၸိူင်ႉႁိုဝ်ၶႃႈလႃႇၼႆ ပေႃးႁဝ်းၶိုၼ်းမႃးတူၺ်းၸွမ်းငဝ်းလၢႆး ဢၼ်ပဵၼ်ယူႇၼႂ်းဝၼ်းမိူဝ်ႈၼႆႉၶႃႈၼႃႇ ပေႃးႁဝ်းဢဝ်ငဝ်ႈၶၢမ်ႇပိုၼ်ႉမၼ်းမႃးၼႆ တဵမ်မိူဝ်ႈပၢၼ်ၶုၼ်သႃႇၶျႃႉဝၢင်းၵွင်ႈမႂ်ႇမႂ်ႇၼၼ်ႉ ႁဝ်းလီလႆႈၵိုတ်းပဵၼ်မူႇၼိုင်ႈၸုမ်းလဵဝ်ယဝ်ႉ။ ၵူၺ်းၵႃႈ ႁဵတ်းသင်လႄႈ သိုၵ်းၶူဝ်းၶဵဝ်ဢမ်ႇၽွမ်ႉ ပေႃးဝႃႈၼၼ်ၼႃႇ။ ႁဵတ်းသင်လႄႈ သိုၵ်းၶူဝ်းၶဵဝ်ဢမ်ႇၽွမ်ႉ ပေႃးဝႃႈၼၼ်ၼႃႇ။ မိူဝ်ႈပၢၼ်ၶုၼ်သႃႇၶျႃႉမႂ်ႇမႂ်ႇလႄႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ထူဝ်းၶိုၼ်ႈမိူဝ်းမိူင်းတႆးပွတ်းႁွင်ႇ တႃႇတေမိူဝ်းဢဝ် လွင်ႈငမ်းယဵၼ် ၸွမ်းၼင်ႇ ၸဝ်ႈသိုၵ်းလူင်ၵၼ်းယွတ်ႈလႄႈ ၸဝ်ႈသိုၵ်းလူင်ပၢင်ၾႃႉ မိူင်းတႆးပွတ်းႁွင်ႇ။ ၵူၺ်းၵႃႈ လွင်ႈတၢင်းၸိူဝ်းၼႆႉ ဢၼ်ပိူင်ပဵၼ်မႃးၸိူဝ်းၼႆႉ သမ်ႉတေလၢတ်ႈဝႃႈ ၼုင်ႈၶူဝ်းယွၵ်းမႃႁဝ်ႇ ၶူၼ်ႉၵႂၢမ်းၵဝ်ႇၽိတ်းၵၼ်ၼႆ။ မိူဝ်ႈပၢၼ်ၼၼ်ႉ သင်ဝႃႈ သွင်ၸဝ်ႈ ၶဝ်ႈဢုပ်ႇဢူဝ်းၵၼ်တင်းသိုၵ်းမၢၼ်ႈႁေ လႆႈဢဝ်ငမ်းယဵၼ်ၵႂႃႇၸွမ်းမၢၼ်ႈ ပေႃးၼႆ ၶႃႈႁဝ်းဝူၼ်ႉထၢင်ႇထိူမ်ၵူၺ်းၵဝ်ႇၶႃႈၼေႃႈ။ ပလႃးၵေႃႈ တေပဵၼ်ၸုမ်းပျီႇသူႉၸိတ်ႉၵႂႃႇတင်းမူတ်းႁိုဝ် ၼႆၶႃႈၼေႃႈ။ တေပဵၼ်ၸုမ်းပျီႇသူႉၸိတ်ႉၵႂႃႇတင်းမူတ်းႁိုဝ် ဢမ်ႇၼၼ်ၵေႃႈ တေပဵၼ်မူႇၼိုင်ႈၸုမ်းလဵဝ် ဢၼ်ယႂ်ႇလူင်ၼႂ်းမိူင်းတႆးႁိုဝ် ၼႆၼၼ်ႉ ဝူၼ်ႉၵႂၢင်ႈယူႇၶႃႈ ၶေႃႈၼႆႉၼႃႇ။ သင်ဝႃႈ ၸဝ်ႈသိုၵ်းလူင်ၵၼ်းယွတ်ႈ ဢမ်ႇလႆႈလပ်းတႃလိုမ်းမိူင်းၵႂႃႇပႅတ်ႈ ၵေႃႈတေမီးႁႅင်းဢၼ်တႃႇတေၵမ်ႉၸွႆႈမိူင်းတႆးပွတ်းႁွင်ႇႁဝ်းလႆႈၼမ်ယူႇ။ ၵူၺ်းၵႃႈ ၵမ်းၼႆႉ ဢၼ်ပဵၼ်လုၵ်ႈၼွင်ႉတပႄးၸဝ်ႈၵၼ်းယွတ်ႈ ဢၼ်လႆႈၼွၼ်း လပ်းတႃလိုမ်းမိူင်းၵႂႃႇၼၼ်ႉ ၵမ်ႈၽွင်ႈမႃးပွတ်းၸၢၼ်း ၵမ်ႈၽွင်ႈၵႂႃႇတၢင်းဝၢၼ်ႈႁႆး ၵွပ်ႈဝႃႈႁၼ်ပိူင်ႈၵၼ်ၸိူင်ႉၼႆၶႃႈ။ ၵမ်းၼႆႉ ဢၼ်ပိူင်ႈၵၼ်ၸိူင်ႉၼႆသမ်ႉ တေႁဵတ်းၸိူင်ႉႁိုဝ် ႁႂ်ႈမၼ်းဝႃႈပဵၼ်မူႇၼိုင်ႈၸုမ်းလဵဝ်ၵၼ်ၼႆ မိူဝ်ႈၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ၶိုၼ်ႈမိူဝ်းမိူင်းတႆးပွတ်းႁွင်ႇ မိူဝ်ႈတေၸႃႉၶျႃႉဝၢင်းၵွင်ႈပၼ်ၸုမ်း ၶုၼ်သႃႇၶျႃႉဝၢင်းၵွင်ႈပၼ်ၸုမ်းသိုၵ်းမၢၼ်ႈၼၼ်ႉ ၶိုၼ်ႈမိူဝ်းႁႂ်ႈၸဝ်ႈၵၼ်းယွတ်ႈ။ ၸဝ်ႈၵၼ်းယွတ်ႈၵႂႃႇဢုပ်ႇတင်းသိုၵ်းမၢၼ်ႈ လၢႆမူႇလၢႆၵမ်း လၢႆပွၵ်ႈလၢႆၶႃႈသေ ဢမ်ႇပဵၼ်မႃးလႆႈ။ ပေႃးဝႃႈႁပ်ႉၸဝ်ႈယွတ်ႈသိုၵ်းၼႆၵေႃႈ တိုၼ်းတေလႆႈဝၢင်းၵွင်ႈ။ ၵမ်းၼႆႉ ၶိုၼ်းမႃးႁႃၸဝ်ႈပၢင်ၾႃႉ၊ ၸဝ်ႈပၢင်ၾႃႉၵေႃႈ ဢမ်ႇၸၢင်ႈႁဵတ်းႁိုဝ် ဢမ်ႇယွမ်းႁပ်ႉလႆႈ။ ဢမ်ႇယွမ်းႁပ်ႉၸွႆႈလိူဝ် ဢမ်ႇယွမ်းႁပ်ႉ ၽႄမႅတ်ႉတႃႇ ၽဵင်ႇပဵင်း ၵွပ်ႈပိူဝ်ႈဝႃႈ ႁဝ်းပဵၼ်သိုၵ်းတႆးၼင်ႇၵၼ်။ ၼိုင်ႈ ၽၢႆႇပုၼ်ႉသမ်ႉ ဢဝ်ဝႃႉပဵၼ်ယႂ်ႇ ၼႃႈ၊ ၽၢႆႇပုၼ်ႉသမ်ႉ ဢဝ်ဝႃႉပဵၼ်ယႂ်ႇ။ သွင် မိူၼ်ၸိူင်ႉၼင်ႇ ၸဝ်ႈႁူဝ်ပဝ်ႈလူင် ၸဝ်ႈသိုၵ်းသမ်ႉ ပဵၼ်တႆးၸႅတ်ႈ။ ၸိူင်ႉၼၼ်လႄႈ တႃႇတေယူႇႁူမ်ႈႁွမ်းၸွမ်းၵၼ်ၼႆႉ မၼ်းပဵၼ်ၵႂၢမ်းလႆႈ။ ၵွပ်ႈပိူဝ်ႈသင် မိူဝ်ႈပၢၼ်ၼၼ်ႉ ပဵၼ်ၸဝ်ႈပၢင်ႇၾႃႉၵေႃႈ ယိပ်းဢုပ်ႉပိူင်ႇယူႇ။ ၵူၺ်းၵႃႈ ၽၢႆႇပၢႆးမၢၵ်ႈမီးၶဝ်သမ်ႉ ပဵၼ်ၸဝ်ႈၸေႃးမိူင်း ဢၼ်ပဵၼ်ၵူၼ်းႁႃငိုၼ်းၶဝ်ႈ ၼႂ်းမုၵ်ႉၸုမ်း SSPP လႄႈ ၵႃႈလႆႈထွမ်ႇၵႂၢမ်းၸဝ်ႈၸေႃးမိူင်း တႄႇမိူဝ်ႈပၢၼ်ၼၼ်ႉမႃးၼႆႉ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းၶႃႈလႄႈ။ ထိုင်မႃးပၢၼ်ၼႆႉ ၶႂ်ႈႁႂ်ႈတႆးႁဝ်းၽွမ်ႉၵၼ်ဝႃႈၼၼ် မၼ်းတေပဵၼ်မႃးလႆႈယူႇၶႃႈႁႃႉၼႆ ၶႃႈႁဝ်းဝီတႃတူၺ်းၵေႃႈ ဢမ်ႇႁၼ်ၶႃႈ ၼႃႈ။ ၶႃႈႁဝ်းဝီတႃတူၺ်းၵေႃႈ ဢမ်ႇႁၼ် တီႈတႆးႁဝ်းသွင်ၸုမ်းၼႆႉ တေပဵၼ်မူႇၼိုင်ႈၸုမ်းလဵဝ်ၵၼ်မႃး။ ၵမ်ႈၽွင်ႈ ဢၼ်မုင်ႈမွင်းတႄႉ လႆႈလူင်းလၢႆးမိုဝ်းၵိုတ်းတိုၵ်းၵၼ် သိုၵ်းတႆးသွင်ၸုမ်းၼႆႉ ဢမ်ႇယိုဝ်းၵၼ် ဢၼ်ဝႃႈၼၼ်ႉ ဢၼ်ၼႆႉၵေႃႈ ပဵၼ်ၽွၼ်းလီ ပုၼ်ႈတႃႇၵူၼ်းမိူင်းၶႃႈ၊ ဢမ်ႇၸႂ်ႈၽွၼ်းလီ ပုၼ်ႈတႃႇတပ်ႉသိုၵ်း။ ဢမ်ႇယိုဝ်းၵၼ်ၵေႃႈ လီယဝ်ႉၶႃႈၼႃႈ။ ၵူၺ်းၵႃႈ ႁဵတ်းသင်လႄႈ ဢၼ်ဢမ်ႇယိုဝ်းၵၼ်ၼႆႉ ႁဵတ်းသင်ဢမ်ႇ ၽေႃႇၼမ်ႉၼႄတူဝ် ႁႂ်ႈသိုၵ်းတၢင်ႇၸၢဝ်းၶိူဝ်း ပေႃးႁၼ်ဝႃႈ ဢေႃႈ တႆးၶဝ်ၼႆႉ ၽွမ်ႉၵၼ်ႁဵတ်းတႄႉယဝ်ႉလူင်၊ ႁဝ်းၸၢဝ်းၶိူဝ်းဢွၼ်ႇၼႆႉ တေႁဵတ်းၸိူင်ႉႁိုဝ် ပေႃးဝႃႈ တႆးၶဝ်ၼႆႉ ၽွမ်ႉၵၼ်တႄႉ ဢွၼ်ႁူဝ်ထူဝ်းၼႃႈ တႃႇႁႂ်ႈမိူင်းတႆး ၶိုၼ်ႈယႂ်ႇႁိူဝ်ႈႁိူင်းလႄႈ ၵူၼ်းမိူင်းၵူႈၸၢဝ်းၶိူဝ်း တေလႆႈယူႇပႃႈတႂ်ႈ ၸုမ်းသိုၵ်း ဢၼ်မီးၸႂ်ၸေႇတၼႃႇ ၸႂ်မႅတ်ႉတႃႇတြႃးၼၼ်ႉ ႁႂ်ႈပိူၼ်ႈပေႃးလႆႈ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းပိူၼ်ႈ ပီႈၼွင်ႉၸၢဝ်းၶိူဝ်းပိူၼ်ႈၼၼ်ႉ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းယူႇၼႂ်းမိူင်းတႆးၼႆႉ မၼ်းၼမ်ၼႃႇၶႃႈ။ ပိူၼ်ႈတေလႆႈသူင်ႇလုၵ်ႈသူင်ႇလၢၼ် သူင်ႇလုၵ်ႈသူင်ႇလၢၼ်ၶဝ် ၶဝ်ႈမႃးႁဵတ်းသိုၵ်းတႆးႁဝ်း ၼင်ႇႁိုဝ်ႁႅင်းၵမ်ႉၸွႆႈတႆးႁဝ်းၶႃႈ တေၼမ်ၶိုၼ်ႈမႃးၼႆ။ ဢၼ်ၼႆႉ ဢမ်ႇၸႂ်ႈၵူၼ်းဢွၵ်ႇၶၢဝ်ႇၶႃႈ ႁဵတ်းႁႂ်ႈတႆးႁဝ်းတႅၵ်ႇၵၼ်၊ ဢမ်ႇၸႂ်ႈၵူၼ်းဢွၵ်ႇၶၢဝ်ႇလၢတ်ႈၶၢဝ်ႇၶႃႈ ႁဵတ်းႁႂ်ႈတႆးႁဝ်းၽိတ်းၵၼ်ၼႆ မၼ်းဢမ်ႇၸႂ်ႈ။ ၵူၺ်းၵႃႈ ၵူၼ်းဢၼ်ငိုဝ်ႉငႃႉၼၼ်ႉ ဝူၼ်ႉဢမ်ႇလႆႈဝႃႈ ဢေႃႈ ပၢၼ်မႃး ပဵၼ်မႃးပၢၼ်သိုပ်ႇပၢၼ်ၼႆႉ မိူဝ်ႈပၢၼ်ၼၼ်ႉ တမ်ႉမီးၵူၼ်းဢွၵ်ႇၶၢဝ်ႇလၢႆႉသူတ်း တမ်ႉမီးၵူၼ်းဢွၵ်ႇၶၢဝ်ႇၼိူဝ်ဢွၼ်ႊလၢႆႊ ၼိူဝ်ၾဵတ်ႉပုၵ်ႉ သင်သိင်ႇၸႃႉၵႂႃႇၸိူဝ်းၼႆႉ ၶဝ်တမ်ႉႁူမ်ႈၵၼ်လႆႈၼႆ ဢၢႆႈဢွၵ်းတိုၼ်ႈၸိူဝ်းၼႆႉ လိုမ်းဝူၼ်ႉတီႈၼၼ်ႈၶႃႈ။ ပေႃးၶႃႈမႃးတူၺ်း ဢၼ်တီႈႁဝ်းၶႃႈမႃးႁူမ်ႈၵၼ်လႆႈ ဢိတ်းဢွတ်းပွတ်းဢွၼ်ႇတွၼ်ႈၼိုင်ႈ မိူဝ်ႈဢၢႆႈထဝ်ႈသိူဝ်ထႅၼ်ႈ ၵႂႃႇတူၵ်းၶွၵ်ႈၼၼ်ႉၵူၺ်း။ ဝၢႆးသေမၼ်းဢွၵ်ႇၶွၵ်ႈမႃးယဝ်ႉ တႆးႁဝ်းၶႃႈၶိုၼ်းတႅၵ်ႇၵၼ် ပဵၼ်သွင်မူႇသွင်ၸုမ်းၵႂႃႇၵမ်းသိုဝ်ႈ။ မိူဝ်ႈပၢၼ်ၼၼ်ႉ ၶႃႈႁဝ်းယူႇဝႆႉတီႈလႂ်ၶႃႈ၊ ၶႃႈႁဝ်းယူႇဝႆႉတၢင်း မႄႈႁွင်ႈသွၼ်ၶႃႈၼေႃႈ။ မိူဝ်ႈပၢၼ်ၼၼ်ႉ ၶႃႈႁဝ်းယူႇဝႆႉတၢင်းမႄႈႁွင်ႈသွၼ်။ လႆႈယိၼ်းၶၢဝ်ႇဝႃႈ သိုၵ်းတႆးႁဝ်းၶႃႈ ဢၼ်ပဵၼ်ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၶိုၼ်ႈမႃးၽိုၵ်းၵၢၼ်သိုၵ်း ၼိူဝ်လွႆတႆးလႅင်း။ ယဝ်ႉၵေႃႈ ၽၢႆႇၵူၼ်းသိုၵ်း SSPP လႄႈ ၽၢႆႇၶူဝ်းလၢႆးၵေႃႈ ယူႇႁူမ်ႈႁွမ်းၸွမ်းၵၼ်၊ ၵူၺ်းၵႃႈ သႂ်ႇသိူဝ်ႈၶူဝ်းၵဝ်ႇၽႂ်မၼ်းယူႇ ၶဝ်ႈႁႃဢွၵ်ႇၵၼ်ၼႆ။ ၽိူဝ်ႇဝၢႆးသေ သိူဝ်ထႅၼ်ႈဢွၵ်ႇၶွၵ်ႈမႃး တႆးႁဝ်းၶႃႈ ၶိုၼ်းတႅၵ်ႇၵၼ်။ ၽၢႆႇ SSPP ႁႃတၢင်းၽိတ်းဝႃႈ ၵူၼ်းၽူႈၽိုၵ်းသွၼ်ၵၢၼ်သိုၵ်းၼၼ်ႉ ၸႂ်ႉဢႃႇၼႃႇမိူၵ်ႈၼိူဝ်သိုၵ်း မၢႆၼႃႇဢလႃးလႄႈ ဢမ်ႇၶႂ်ႈႁူမ်ႈၵၢၼ်ၸိူဝ်းၼႆႉ။ ဢၼ်ၼႆႉ ၶေႃႈဢၢင်ႈ ဢၼ်ၽၢႆႇၵူၼ်းသိုၵ်း SSPP ၶဝ်လၢတ်ႈဝႃႈ ၶူဝ်းလၢႆးၼႆႉ ဢၼ်ပဵၼ်ၽၢႆႇမေႃသွၼ် ၶူးသွၼ်ၵၢၼ်သိုၵ်းၼၼ်ႉ ပေႉၵိၼ်လုၵ်ႈသိုၵ်းႁၢၼ် ဢၼ်တိုၵ်ႉမႃးၽိုၵ်းၵၢၼ်သိုၵ်းၼၼ်ႉ ႁၢဝ်ႈႁႅင်းလႄႈ ဢမ်ႇၶႂ်ႈႁၼ်လွင်ႈႁုၵ်ႉႁၢႆႉ တႆးတေႃႇတႆး တႆးတႃၼႆသေ ၸင်ႇလႆႈမႅင်ႇယႅၵ်ႈၵၼ်ဢွၵ်ႇၵႂႃႇၵမ်းသိုဝ်ႈၸိူင်ႉၼၼ်။ ဢၼ်ၼႆႉပဵၼ်တီႈလႂ်လႃႇၼႆ မၼ်းၵေႃႈတေပဵၼ်ၼႂ်းမိူင်းတႆးပွတ်းၵၢင်ႁဝ်းၶႃႈ တီႈၼိုင်ႈၶႃႈၼေႃႈ။ မိူင်းတႆးပွတ်းၵၢင်ႁဝ်းၶႃႈ တီႈၼိုင်ႈ။ ၽိူဝ်ႇဝၢႆးသေၼၼ်ႉမႃးၵေႃႈ ၵမ်းၼႆႉ သမ်ႉႁဵတ်းၽႂ်ႁဵတ်းမၼ်း ၵႂႃႇၽႂ်ၵႂႃႇမၼ်း ၵမ်းၼႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၶႃႈ။ ပၢင်တိုၵ်းၵေႃႈ တေဢမ်ႇပဵၼ်မႃးလႆႈၼင်ႇၵဝ်ႇ။ သင်ဝႃႈၽၢႆႇပုၼ်ႉ ဢမ်ႇသူၼ်းၽႆး ဢမ်ႇႁၢင်ႈႁႅၼ်း တႃႇတေၶိုၼ်းၽိုၼ်ႉၶိုၼ်း RCSS ႁေ တႄႉ ဢမ်ႇၸႂ်ႈၵူၼ်း SSPP ၵႂႃႇလၵ်ႉငွႆးယိုဝ်းၵူၼ်း RCSS တီႈမိူင်းၵိုင်ၼၼ်ႉၵေႃႈ တိုၼ်းတေဢမ်ႇပဵၼ်မႃး လွင်ႈပၢင်တိုၵ်း တႆးတေႃႇတႆးၼၼ်ႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ လွင်ႈၵၢၼ်ၸိူဝ်းၼႆႉၼၼ်ႉ မၼ်းလုၵ်ႉတီႈတၢင်းၽိတ်း SSPP ႁိုဝ် သိုၵ်းၶူဝ်းၶဵဝ်ၼၼ်ႉမႃး လၢႆလၢႆလႄႈ ႁဝ်းတေၵႂႃႇသေၼႄၽၢႆႇၶူဝ်းလၢႆး ဢၼ်ဝႃႈပူၼ်ႉပႅၼ်ၼႃႈတီႈ SSPP မိူင်းတႆးၼႆႉ သိုၵ်း SSPP ၵေႃႈ မႃးထိုင်ပွတ်းၸၢၼ်းလႆႈ၊ သိုၵ်းတႆးၶူဝ်းလၢႆးပွတ်းၸၢၼ်းၼႆႉၵေႃႈ ၶဝ်ႈမိူဝ်းႁွတ်ႈမိူင်းတႆးပွတ်းႁွင်ႇႁဝ်းၶႃႈလႆႈၶႃႈ ၼႃႈ၊ မိူဝ်းႁွတ်ႈပွတ်းႁွင်ႇႁဝ်းၶႃႈလႆႈ။ ၵူၺ်းၵႃႈ ႁဵတ်းသင်လႄႈ SSPP ၼႆႉ သမ်ႉဝႃႈ ၶူဝ်းလၢႆးၶိုၼ်ႈပွတ်းႁွင်ႇၼႆႉ ပူၼ်ႉပႅၼ်ၼႃႈတီႈ SSPP ဢိူဝ်ႈၼႆ။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းၶႃႈၶိုၼ်းတူၺ်း ဢၼ်မိူဝ်ႈပူၼ်ႉမႃးႁေ တေႃႇထိုင်ၼႂ်းဝၼ်းမိူဝ်ႈၼႆႉၼႆႉ မိူင်းတႆးပွတ်းႁွင်ႇၼၼ်ႉ လႆႈဝႃႈပဵၼ်မိူင်းဝႃႉ မိူင်းၵူဝ်းၵၢင်ႉ မိူင်းလွႆ မိူင်းၶၢင် ၵႂႃႇမူတ်းယဝ်ႉၶႃႈ။ ဢမ်ႇမီးၼႃႈတီႈသွၼ်ႉယဝ်ႉၶႃႈ။ ပေႃးဝႃႈမီးသိုၵ်းတႆး SSPP ႁဝ်းၶႃႈၵေႃႈ ပိူၼ်ႈဢဝ်ၶွၼ်ႉတွၵ်ႇသႂ်ႇႁႂ်ႈပၢႆႈ၊ လၢတ်ႈထွမ်ႇၵေႃႈ ပိူၼ်ႈဢဝ်မၢၵ်ႇတွင်းလႅင် ယဵတ်ႇပၼ်ၶေႃးႁွႆၵေႃႈ ၵႃႈလႆႈသွင်ႇတႄႉတႄႉၶႃႈ။ ၼႂ်းဝၼ်းမိူဝ်ႈၼႆႉ မီးလွင်ႈၼႃႈတီႈသွၼ်ႉ ၵူၼ်းမိူင်းဢမ်ႇလႆႈႁၢပ်ႇလႆႈဝႃႈ ဢမ်ႇလႆႈသႂ်ႇလၢႆးၵၢၼ်သင်ၶႃႈ တွၼ်ႈတႃႇတႆးႁဝ်း။ ၵူၺ်းၵႃႈ ၵွၼ်ႇတႃႇၸၢဝ်းၶိူဝ်းတႄႉ မၢၼ်ႈ ၵူဝ်းၵၢင်ႉ ဝႃႉ လွႆ ပိူၼ်ႈလႆႈသႂ်ႇ တႆးႁဝ်းၶႃႈ လႆႈသႂ်ႇလႆႈသၢင်ႈပၼ်တႃႇသေႇၵၼ်ၼႆႉ ဢၼ်မီးၼႆႉၼႃႇ ဢၼ်သိုၵ်းတႆးႁဝ်းၶႃႈ တိုၵ်ႉမီးယူႇၼၼ်ႉၵေႃႈ သႂ်ႇပႃးတႆးႁဝ်းထႅင်ႈၶႃႈ ၵမ်းၼႆႉ ႁႃႈဢၼ်ပုၼ်ႉၼႃႇ ၼႃႇ။ ပေႃးႁဝ်းမႃးတူၺ်းတၢင်းလႅတ်း ဢၼ်မိူဝ်ႈပူၼ်ႉမႃးႁေ တၢင်းငိုဝ်ႈ ဢၼ်ၼႂ်းဝၼ်းမိူဝ်ႈၼႆႉ တွင်းမၼ်းၵိုင်ႇငၢမ်ႇၵၼ်ၶႃႈၼႆႉ ၶိုၼ်းဝူၼ်ႉတူၺ်းၶႃႈၼႃႇ။ ၶိုၼ်းဝူၼ်ႉတူၺ်း ၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉ ဢမ်ႇၸႂ်ႈဝႃႈ ၵူၼ်းမိူင်း ပဵၼ်ၵူၼ်းယႃႉၵႄႈၵၢင်တပ်ႉသိုၵ်းႁဝ်း ယႃႇႁႂ်ႈၽွမ်ႉၵၼ်ၼႆ ဢမ်ႇၸႂ်ႈၶႃႈ။ ၵူၼ်းမိူင်းႁဝ်းၶႃႈ မုင်ႈမွင်းၶဝ် လွႆတွၼ်းဝႃႈ လွႆႁူၼ်းဝႃႈ ႁူးသူၼ် ၵျွၵ်ႉမႄး သီႇပေႃႉ ၸိူဝ်းၼႆႉ သိုၵ်းတႆးၶူဝ်းလၢႆး မိူဝ်းၸွတ်ႇသဵင်ႈၵူႈတီႈ။ မိူဝ်ႈပၢၼ်ၼၼ်ႉ သင်ဝႃႈ SSPP ၼႆႉ ပွင်ႇၸႂ်ႁေ ၶိုၼ်းမႃးၶဝ်ႈႁူမ်ႈႁွမ်းၸွမ်းၶူဝ်းလၢႆးႁေ ဢွၼ်ၵၼ်တင်ႈတပ်ႉသိုၵ်း တႃႇတေဢဝ်ႁူမ်ႇလူမ်ႈမိူင်းတႆးပွတ်းႁွင်ႇႁဝ်းၶႃႈႁေၼႆႉ ဢၼ်ၼႆႉ တိုၼ်းတေဢမ်ႇထိုင်လႆႈပၢၼ်ပိူၼ်ႈမႃး ၶီႇၼဵၵ်းတဵၵ်းတဵင် ပေႉၵိၼ်တႆးႁဝ်းတၢၼ်ႇၼႆႉလူး။ ၵွပ်ႈပိူဝ်ႈသင် SSPP ၶူဝ်းၶဵဝ်သမ်ႉ ဢမ်ႇၶႂ်ႈၶဝ်ႈႁူမ်ႈၸွမ်း RCSS လႄႈ ဢမ်ႇၶႂ်ႈယွမ်းတေႃးသတူဝ်ၸဝ်ႈၵဝ်ႇႁေ ၵႂႃႇႁူမ်ႈႁွမ်းၸွမ်း ဝႃႉ မၢၼ်ႈ ၵူဝ်းၵၢင်ႉ လွႆ ၶၢင် ယၵ်ႉၶႅင်ႇ လႄႈ မိူင်းလႃး ၸဵတ်းၸုမ်း ဢူၺ်းလီ ၸဵတ်းၸုမ်းပွတ်းႁွင်ႇ ၼႃႇ ဢူၺ်းလီ ၸဵတ်းၸုမ်းပွတ်းႁွင်ႇ ပႅတ်ႇၸုမ်းပႃးသိုၵ်းၶႄႇ ဢၼ်လႄႇႁႃသွတ်ႇမၢၵ်ႇသႂ်ႇ RCSS ပွတ်းႁွင်ႇၼၼ်ႉ ၵမ်းၼႆႉ ၼႂ်းပႅတ်ႇၸုမ်း ႁမ်ႉပၼ်ၶူဝ်းလၢႆး ၼႂ်းၶၢဝ်းတၢင်း 2 ပီ ဢမ်ႇလီဢမ်ႇၸႃႉ တႆးႁဝ်းၶႃႈၵူၺ်းၼႃႇ တၢႆၼမ်သေပိူၼ်ႈ တႆးႁဝ်းၶႃႈၵူၺ်းၼႃႇ တၢႆၼမ်သေပိူၼ်ႈ။ ဢၼ်တႆးၶူဝ်းလၢႆးတၢႆၵေႃႈပဵၼ်တႆး၊ ဢၼ်ၶူဝ်းၶဵဝ်တၢႆၵေႃႈပဵၼ်တႆး၊ ဢၼ်သိုၵ်းၶူဝ်းၶဵဝ်ၼႆႉ ၶႅၼ်းႁၢင်ႈႁၢႆႉၶႃႈ။ ၵႂႃႇၵဵပ်းလုၵ်ႈဢွၼ်ႇဝႆႉ လုၵ်ႈဢွၼ်ႇ ယႂ်ႇတိုၵ်ႉၶိုၼ်ႈ ဢၼ်တႃႇတေပဵၼ်ၼေႃႇတႅၼ်းၶိူဝ်း ဢၼ်တိုၵ်ႉလႅတ်းတိုၵ်ႉသႅဝ်းၼၼ်ႉ မႃးသွၼ်ၵၢၼ် 10 ဝၼ်း 20 ဝၼ်း 14 15 ဝၼ်း ဢွၵ်ႇၼႃႈသိုၵ်း ၶိုၼ်ႈတိုၵ်း RCSS ၶိုၼ်ႈယိုဝ်း RCSS ၵူၼ်းယိပ်းသိုၵ်းသမ်ႉပဵၼ်ၽႂ် ပဵၼ်ဝႃႉ။ ဢၼ်ၼႆႉ ပေႃးႁဝ်းၶႃႈမႃးဝူၼ်ႉတူၺ်းၸိူင်ႉၼႆ လီၸၢၼ်ႈတႄႉတႄႉၶႃႈ။ ၵူၺ်းၵႃႈ SSPP ႁဝ်းၶႃႈ ဢမ်ႇၵဵပ်းဢဝ်ဢၼ်ၼၼ်ႉမႃးပဵၼ်တွၼ်ႈသွၼ်ၼႆႉ တႃႇၵူၼ်းမိူင်းႁဝ်းၶႃႈ တေပူၵ်းပွင်ပၼ် ၽဝၸၢတ်ႈပၢၼ်တႆးႁဝ်းၶႃႈ ၶိုၼ်ႈမႃးၶိုၼ်းလႆႈၼၼ်ႉၼႆႉ ၶူဝ်းၶဵဝ်ဢမ်ႇပွင်ႇၸႂ်တီႈၼႆႈၶႃႈ။ ဢမ်ႇပွင်ႇၸႂ်။ ႁဵတ်းလွင်ႈတိုဝ်ႉလွင်ႈတၼ် ႁဵတ်းလွင်ႈပၢႆးမၢၵ်ႈမီးတူဝ်ၸဝ်ႈၵဝ်ႇ။ ၵူၼ်းမိူင်းတႆးၶႂ်ႈတၢႆတၢႆ၊ ၵူၼ်းမိူင်းတႆးၶႂ်ႈႁၢႆႁၢႆ၊ ၸိူဝ်ႉၸၢတ်ႈတႆးၶႂ်ႈႁၢႆႁၢႆ။ ပေႃးလုၵ်ႈမေးၵဝ် ၸိူဝ်ႉၶိူဝ်းၵဝ် တိုၵ်ႉမီးၵိၼ်ယူႇၵေႃႈ ပေႃးဝူၼ်ႉၸိူင်ႉၼႆၼႆ SSPP ၼၼ်ႉ ဢမ်ႇလီၵိူတ်ႇမႃးပဵၼ် ၼိူဝ်ႉလိူတ်ႈဢၼ်ယူႇၼိူဝ်ၽႅၼ်ႇလိၼ်တႆးႁဝ်းၶႃႈတႄႉတႄႉၶႃႈ။ ၼိုင်ႈ ၸဝ်ႈသုၵ်းလူင်ၸၢႆးသူႉ ပိူၼ်ႈသူင်ႇၵႂႃႇပၼ် ၵူၺ်းၵႃႈပိူၼ်ႈၶႂ်ႈႁၵ်းၼႃႈမၼ်းၵူၺ်း။ ၽူင်းႁၢၼ် သရေႃးမေႃးတေႃႇ လၢတ်ႈဢွၵ်ႇမႃးဝႃႈႁိုဝ် ပေႃးဢမ်ႇဢုပ်ႇၵၼ်ၼိူဝ်ၽိူၼ်လႆႈၵေႃႈ ၵႃႈလႆႈဢဝ်မၢၵ်ႇၵွင်ႈၵႄႈလိတ်ႈၵၼ်ၼႆ။ ၵႂၢမ်းၶေႃႈၼႆႉ မၼ်းၸူၵ်ႉႁူတႄႇမိူဝ်ႈပၢၼ်ၼၼ်ႉမႃးၶႃႈ။ လုင်းႁဵင်သႅင်ႁၢၼ် ၸဝ်ႈသြႃႇၵျွင်းယွတ်ႈ လုင်းႁဵင်သႅင်ႁၢၼ် ပဵၼ်ဢၢႆႈၽူင်းႁၢၼ် သရေႃးမေႃးတေႃႇ ၵေႃႈသင်ႇႁႂ်ႈယိုဝ်း။ ၸဝ်ႈသြႃႇၵျွင်းယွတ်ႈ သမ်ႉပဵၼ် သရေႃးမေႃးတေႃႇလူမ်းလူင် ပဵၼ်ၵေႃႉသင်ႇယိုဝ်းၼႆ။ ဢၼ်ပဵၼ်ၵူၼ်းမီးပၢႆးပိၺ်ႇၺႃႇတႆး ပဵၼ်ၸုမ်းဝၢၼ်ႈႁႆးၶဝ် ႁႅမ်တၢႆယိုဝ်းတၢႆပႅတ်ႈလၢႆလၢႆ ဢၼ်ဝႃႈၼၼ်ႉ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဝူၼ်ႉႁၼ်ထိုင်ၸိူင်ႉႁိုဝ်။ တေႃႇထိုင်ၼႂ်းဝၼ်းမိူဝ်ႈၼႆႉၼၼ်ႉ ပႆႇပွင်ႇၸႂ် ပႆႇႁူႉတီႈၵႂႃႇတီႈမႃး လွင်ႈတူၵ်းတႅမ်ႇတႆးႁဝ်းမီးၸိူင်ႉႁိုဝ် လႄႈ ၼႂ်းမုၵ်ႉၸုမ်းၶဝ်ၼၼ်ႉ တေလႆႈသၢၼ်ၶတ်းၸုမ်းသိုၵ်းမၢၼ်ႈ လႄႈ ၸုမ်းသိုၵ်းဝႃႉၸိူင်ႉႁိုဝ်ၼႆ ဢမ်ႇပွင်ႇၸႂ်ၶႃႈ။ ၵဝ်ၶႃႈၵေႃႉၼိုင်ႈဝႃႈ လၢတ်ႈသိုဝ်ႈသိုဝ်ႈဝႃႈ ၽၢႆႇ SSPP ၼၼ်ႉ တိုၼ်းဢမ်ႇမီးၶေႃႈလီ ပုၼ်ႈတႃႇတေမႃးႁူမ်ႈႁွမ်းၸွမ်းသိုၵ်း RCSS ၼၼ်ႉ မီးပဵၼ်မၢင်ၵေႃႉဢၼ်လႅတ်းဝႆႉ။ ၸုမ်းဢၢႆႈငိူဝ်ႈ တိုၵ်ႉမီးထႅင်ႈတင်းၼမ်ယူႇ။ ပေႃးၵဝ်ၶႃႈလၢတ်ႈဝႃႈၼႆ သမ်ႉဝႃႈ မေႃလႃႇပိူၼ်ႈၼႃႇ မေႃဝႃႈႁင်းပိူၼ်ႈၼႃႇ ၸႃႉၵႂႃႇၸိူဝ်းၼႆႉၵူၺ်း။ ဢမ်ႇမေႃမူၼ်ႉမႄးလႄႈ ထတ်းသၢင်ၶိုၼ်းၼႂ်းတူဝ်ၸဝ်ႈၵဝ်ႇဝႃႈ ယၢမ်ႈႁဵတ်းသင် ယဝ်ႉႁဝ်းပဵၼ်ၽူႈဢွၼ်ႁူဝ်ၼိုင်ႈၵေႃႉၼႆႉ ႁဝ်းတေလႆႈဢွၼ်ႁူဝ်ၵူၼ်းမိူင်းၸိူင်ႉႁိုဝ် ႁဝ်းတေလႆႈၶပ်းၶိုင်ပၼ် ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၸိူင်ႉႁိုဝ်ၼႆၼၼ်ႉ ဢမ်ႇယၢမ်ႈမူၼ်ႉမႄးၶိုၼ်းသေပွၵ်ႈၶႃႈလူး ၸွင်ႇၸႂ်ႈၶႃႈ။ ပေႃးၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၵၼ်ၶႃႈ။ ပိူင်ပဵၼ်ဢၼ်ၼႆႉ ပေႃးဝႃႈပိူင်ပဵၼ်မၼ်းပဵၼ်မႃးယဝ်ႉၼႆ ႁဝ်းဢမ်ႇမီးလွင်ႈတၢင်း ၵႄႈလိတ်ႈမူၼ်ႉမႄးသင် ပေႃးၼႆၸိုင် ၵူၼ်းမိူင်းသႄႉၼႄးၼၼ်ႉၵေႃႈ ၵႃႈလႆႈတွပ်ႇႁူဝ်ၶၢမ်ႇ မိူၼ်ၸိူင်ႉၼင်ႇ ဢဝ်တိၼ်ပိူၼ်ႈမႃးတၢင်ႇဝႆႉႁူဝ်ႁဝ်းၼၼ်ႉၶႃႈၼႃႇ။ ၸွင်ႇၸႂ်ႈၶႃႈၼႄႇ။ ၼႂ်းဝၼ်းမိူဝ်ႈၼႆႉ ဢၼ်သူၸဝ်ႈၵဵပ်းဢဝ်လုၵ်ႈလၢၼ်တႆးၵႂႃႇ ႁႄႉၵဝ်ၶႃႈၵႂႃႇႁၼ်ၶိုၼ်းၼႆႉ လီၸဵပ်းၸႂ် လီၸဵပ်းၸႂ် ၼမ်ႉတႃလႆၵေႃႈ မၼ်းၸဵပ်းထိုင်ၼိူဝ်ႉထိုင်ဢူၵ်းလီၼႃႇၶႃႈၼႃႇ၊ ၸဵပ်းထိုင်ၼိူဝ်ႉထိုင်ဢူၵ်းလီၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်သူဢဝ်လုၵ်ႈဢွၼ်ႇၵႂႃႇ ႁွင်ႉႁွင်ႉႁႆႈႁႆႈ မိူဝ်ႈပၢၼ်ၼၼ်ႉ မိူဝ်ႈပၢၼ်သူၵဵပ်းလုၵ်ႈဢွၼ်ႇၵႂႃႇသၢင်ႈၼီႈဝႃႉၼၼ်ႉၼႃႇ ဢၼ်ၼၼ်ႉၵဝ်ၶႃႈၸဵပ်းတိုၼ်းဢမ်ႇႁၢႆပွၵ်ႈၶႃႈၼႃႇ။ ဢၼ်ၵူၼ်းမိူင်းႁဝ်းၶႃႈ ၵမ်ႈၽွင်ႈသမ်ႉဝႃႈ သိုၵ်းတႆးႁဝ်းသွင်သုၵ်း ပေႃးၽွမ်ႉၵၼ်ၼႃႇ ႁႅင်းသူတိုၵ်ႉဢွၵ်ႇမႃးၼႄးသိုၵ်းတႆးႁဝ်းတိၵ်းတိၵ်းလႃႇ။ ပေႃးသိုၵ်းတႆးႁဝ်းၽွမ်ႉၵၼ်တႄႉဝႆႉ ပိူၼ်ႈတေႁိုဝ်ပေႉၵိၼ်တႆး၊ ၸုမ်းၵျႃႉၽႅၼ်ႉမၼ်းတေႁိုဝ်ၸွတ်ႇတူဝ်ႈမိူင်းတႆး။ ၼႂ်းဝၼ်းမိူဝ်ႈၼႆႉ လုၵ်ႈဢွၼ်ႇယိင်းလၢၼ်ယိင်းတႆးႁၢႆၵႂႃႇ ထုၵ်ႇၺႃးပိူၼ်ႈဢဝ်ၵႂႃႇၶၢႆၵိၼ် ၵႂႃႇတူၵ်းဝၢၼ်ႈလႂ်မိူင်းလႂ် ၵမ်ႈၽွင်ႈတမ်ႇႁူႉတီႈတၢႆ ၵမ်ႈၽွင်ႈဢမ်ႇႁူႉတီႈယူႇတၼ်းသဝ်း ၸႃႉၵႂႃႇၸိူဝ်းၼႆႉ ႁဝ်းတိုၵ်ႉဝူၼ်ႉဝႃႈ ႁဝ်းပဵၼ်ၵူၼ်း မေႃသႄႉၸိူဝ်ႉသႄႉၶိူဝ်း မေႃၼႄး မေႃယႃႉ မေႃၵဝ်း ႁႂ်ႈတပ်ႉသိုၵ်းႁဝ်းၽိတ်းၵၼ်။ ပေႃးဢၼ်ႁဝ်းၶႃႈလၢတ်ႈဢွၵ်ႇမႃးၼႆႉ တပ်ႉသိုၵ်းႁဝ်းၽိတ်းၵၼ်ၵူၺ်းၵေႃႈ ပဵၼ်ၵူၼ်းလူင်ဢၼ်ငိုဝ်ႈငႃႈၵူၺ်းၶႃႈ၊ မၼ်းဢမ်ႇၸႂ်ႈၵူၼ်းလူင်ဢၼ်မီးဢွၵ်းၶႃႈလူး။ ပေႃးႁဝ်းၶႃႈလၢတ်ႈတႄႉတႄႉၵေႃႈၼေႃႈ ၵူၼ်းၼိုင်ႈၵေႃႉ တုၵ်းယွၼ်းလွင်ႈလီဢမ်ႇလႆႈ၊ ၵူၼ်းသွင်ၵေႃႉ တုၵ်းယွၼ်းလွင်ႈလီဢမ်ႇလႆႈ၊ ၵူၼ်းသၢမ်ၵေႃႉ တုၵ်းယွၼ်းလွင်ႈလီဢမ်ႇလႆႈ။ ၵမ်းၼႆႉ ၵဝ်ၶႃႈဢွၵ်ႇမႃးလၢတ်ႈဝႃႈ ႁဝ်းၶႃႈပဵၼ်ၵၢင်ၸႂ်ၵူၼ်းမိူင်းႁေ ဢွၵ်ႇမႃးလၢတ်ႈၼႄလွင်ႈတၢင်းပိူင်ပဵၼ်ၼႂ်းတပ်ႉသိုၵ်းဢိူဝ်ႈၼႆ ႁမ်ႉဝႃႈ ၵူၼ်းၵေႃႉၼိုင်ႈသမ်ႉ တေၵႂႃႇႁဵတ်းႁႂ်ႈၵူၼ်းလူင် ၼႂ်းမုၵ်ႉၸုမ်းလၢႆလၢႆၵေႃႉ ဢၼ်ပဵၼ်တႆးႁဝ်းၼၼ်ႉ တႅၵ်ႇၵၼ်ၼၼ်ႉ ၶႃႈႁဝ်းဝူၼ်ႉဝႃႈ ၶဝ်ၸိူဝ်းၼႆႉ လီပူတ်းပႅတ်ႈမူတ်းမူတ်းၶႃႈၼႃႇ။ သင်ဝႃႈပဵၼ်ၵႆႇၵေႃႈ လီဢဝ်ၵႂႃႇတူမ်ႈမူတ်းမူတ်းယဝ်ႉၶႃႈ။ လီၵႂႃႇဢုပ်ႉပႅတ်ႈယဝ်ႉဢႃႈ။ လီလႆႈဝႆႉၸိူဝ်ႉမၼ်းယဝ်ႉၶႃႈ။ ဝႆႉၵေႃႈ ဢမ်ႇမီးပရယူတ်ႇ ဢမ်ႇမီးလွင်ႈတၢင်းဢၼ်တႃႇတေလီယဝ်ႉၶႃႈၼႃႇ။ ၶႃႈႁဝ်းဝူၼ်ႉလႆႈၸိူင်ႉၼႆၶႃႈ။ ပဵၼ်ႁိုဝ်ၶႃႈလႃႇ။ ပေႃးၶႃႈမႃးဝူၼ်ႉလႆႈ လႄႈ တၢင်းလိူတ်ႇမႆႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႆႉၼႆ တပ်ႉသိုၵ်းၽူႈဢွၼ်ႁူဝ်တႆးႁဝ်းၶႃႈ ၶႅၼ်းလီဝူၼ်ႉပွင်ႇၵွၼ်ႇၶႃႈဢေႃႈၼႆ။ ပေႃးဝႃႈဢမ်ႇဝူၼ်ႉပွင်ႇလႆႈတီႈၼႆႈ ပေႃးၼႆ ႁဝ်းၶႃႈတေႁဵတ်းၸိူင်ႉႁိုဝ်ၶႃႈလႃႇ။ ဢၼ်ၼႆႉၵေႃႈ မၢင်ထႅင်ႈၶႃႈၼႃႇၼႆႉ ပဵၼ်ၸိူင်ႉႁိုဝ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 10 ပုၼ်ႉၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 10 ၶႃႈၼႃႇ။ သိုၵ်းမၢၼ်ႈၼႄဝႃႈ ပဵၼ်ႁိူၼ်းသိုၵ်း SSPP ၼႆသေ ယႃႉႁိူၼ်းၵူၼ်းမိူင်း မိတ်ႈၵွႆသွင်လင် ပဵၼ်ၸိူင်ႉႁိုဝ်ၶႃႈ။ SSPP ႁဝ်းၶႃႈ ပွင်ႇၸႂ်လီႁဝ်းၶႃႈၼႆႉ ဢမ်ႇပႆႇပွင်ႇၸႂ်လီၶႃႈႁိုဝ်ၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈ မၢပ်ႇၼႄဝႃႈ ပဵၼ်ႁိူၼ်းသိုၵ်းတႆး SSPP ၼႆသေ ယႃႉႁိူၼ်းၵူၼ်းမိူင်း ယႃႉႁိူၼ်းၵူၼ်းဝၢၼ်ႈမိူင်းႁူၵ်း ဢိူင်ႇမိူင်းႁူၵ်း ၸႄႈဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇ လူႉၵွႆၵႂႃႇသွင်လင်။ ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ် SSPP ၵူၺ်းၶႃႈ။ မၼ်းၸႂ်ႈဝႃႈ မၢၼ်ႈဢမ်ႇႁူႉၶႃႈ ႁူႉဢေႃႈ။ ၵူၺ်းၵႃႈ ဢၼ်တီႈၸဝ်ႈပိူင်ၾႃႉ လႆႈၵႂႃႇဢုပ်ႇၵၼ်တင်းၸုမ်းသိုၵ်းမၢၼ်ႈ တီႈၼေႇပျီႇတေႃႇၼၼ်ႉမႃးႁေ ၵူဝ်ၵူၼ်းမိူင်းတႆး လႆႈသႄႉၼႄး လႆႈဝႃႈႁင်းၶဝ်လႄႈ ၶဝ်ၸင်ႇၼႄဝႃႈ မီးၽႅၼ်ၵၢၼ်မၢၼ်ႈ SSPP ႁူမ်ႈၵၼ်သေ ၶႂ်ႈၵဝ်းႁိူၼ်းၵူၼ်းမိူင်း ဢၼ်ၶဝ်ဢမ်ႇၵႄႇၼပ်ႉႁၢၼ်ႉၸႂ်ၼၼ်ႉၵူၺ်း။ ၶဝ်သမ်ႉၵၢဝ်ႇၼႄဝႃႈ ႁဝ်းတေလႆႈလၢတ်ႈၸိူင်ႉၼႆ ႁဝ်းတေလႆႈတၢင်ႇၶၢဝ်ႇၸိူင်ႉၼႆၼႆ။ ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်မၢၼ်ႈ တင်းၶူဝ်းၶဵဝ်ၶဝ် လမ်ၼမ်ႉယၵ်ႉမိုဝ်းၵၼ် ပုၼ်ႈတႃႇတေယႃႉပႅတ်ႈႁိူၼ်းသွင်လင် ဢၼ်ဢမ်ႇၶဝ်ႈတႃၼႂ်းမုၵ်ႉၸုမ်းၶူဝ်းၶဵဝ်ၼၼ်ႉၵူၺ်း။ သူၸဝ်ႈယုမ်ႇၵဝ်ၶႃႈ ၸၢႆးဝၼ်း။ ပေႃးဝႃႈ ၽႅၼ်ၵၢၼ်ၸိူဝ်းၼႆႉၼႆ မၼ်းမီးဝႆႉ ၵူၼ်းသိုၵ်း ဢၼ်ပဵၼ်သိုၵ်းၵဝ်ႇ ၶူဝ်းၶဵဝ် ၼႂ်းမိူင်းမိတ်ႈၼႆႉ ၼမ်ၼႃႇၶႃႈ။ ဢၼ်ၶဝ်ဢမ်ႇၵျိူၵ်ႈၼၼ်ႉ ဢၼ်ပဵၼ်ၵူၼ်းၵဝ်ႇသိုၵ်းၶူဝ်းၶဵဝ်ၼၼ်ႉသမ်ႉ လႆႈပဵၼ်ၽူႈယႂ်ႇ ဢၼ်မိူၼ်ၸိူင်ႉ ပူႇၵၢင်ႉဝႃႈ ၵွၼ်းဢိူင်ႇဝႃႈ ၸရေးဢိူင်ႇဝႃႈ ၸိူဝ်းၼႆႉၵမ်ႈၼမ်။ မိူၼ်ၸိူင်ႉၼင်ႇဝႃႈ ႁိူၼ်းသွင်လင်ၼႆႉ ပူႇၵၢင်ႉ ၸရေးဢိူင်ႇ ၶဝ်ဢမ်ႇႁူႉ ဢၼ်ဝႃႈၼၼ်ႉ မၼ်းပဵၼ်လႆႈၶႃႈၼႃႇ။ မၼ်းၸႂ်ႈဝႃႈ ႁိူၼ်းသွင်လင်ၼႆႉ တေၵႂႃႇယူႇၵူၺ်းထႅင်ႈဝၢၼ်ႈ ၼႂ်းဝၢၼ်ႈၼၼ်ႉ တေမီးႁိူၼ်းၼႆႉသွင်လင်ဝႆႉၼႆ ဢမ်ႇၸႂ်ႈၶႃႈ။ ဢၼ်ၼႆႉ ႁႂ်ႈပွင်ႇၸႂ်ဝႃႈ SSPP ၵူဝ်တူၵ်းတၢင်းၼႆႉ ဢၼ်ဝႃႈၵႂႃႇႁူမ်ႈမၢၼ်ႈ တေယွၼ်းယူႇၵတ်းၵတ်းယဵၼ်ယဵၼ် ဢၼ်ဝႃႈၼၼ်ႉ ဢၼ်ၼႆႉ ၽၢႆႇ SSPP ၶဝ်လၢတ်ႈၽိတ်း။ ၵူၺ်းၵႃႈ ဢၼ်လၢတ်ႈၽိတ်း တႃႇတေၵႄႈဢွၵ်ႇမႃး ႁႂ်ႈၵူၼ်းမိူင်းပေႃးႁၼ်လီၵမ်ႉထႅမ်ၶဝ်ၼၼ်ႉၼႆႉ တေသႂ်ႇၺၢၼ်ႇၵၼ်တင်းမၢၼ်ႈၼႆႉ ႁႂ်ႈယႃႉပႅတ်ႈႁိူၼ်းၼႆႉ ႁိူၼ်းၼႆႉ ႁိူၼ်းၼႆႉ ၶဝ်လၢတ်ႈၵၼ်ယဝ်ႉၶႃႈ။ ၸႂ်ႈႁိုဝ်ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းၶႃႈၼႃႇ။ ပေႃးဝႃႈ မၢၼ်ႈဢၢၼ်းၶႂ်ႈႁဵတ်းတႄႉတႄႉၼႆ မၢၼ်ႈၼႆႉ ၸွတ်ႇမူတ်းၶႃႈ ၼႂ်းၼႃႈတီႈၶူဝ်းၶဵဝ်ယူႇၼၼ်ႉ။ ႁဵတ်းသင်ၼႆ သမ်ႉၵႂႃႇလိူၵ်ႈႁဵတ်းဢဝ်ႁိူၼ်းသွင်လင်ၼႆၵူၺ်းၶႃႈလႃႇ ပေႃးၼႆ။ ဢၼ်ၼႆႉ သူလီလႆႈဝူၼ်ႉၶႃႈၼႃႇ။ မိူဝ်ႈၼႂ်းဝၼ်းထီႉ 7 8 လိူၼ် ပီ 2026 ယၢမ်းၵၢင်ၼႂ် 9 မူင်း သိုၵ်းမၢၼ်ႈ ဢဝ်ဢဵၼ်ႁႅင်း 60 ၵေႃႉ မိူဝ်းသွၵ်ႈတဝ်ႇဢဝ်ၵႂႃႇ ဢဝ်ၵႃးပိၵ်ႉၽူဝ်ႇ မိူဝ်းၶုတ်းယႃႉႁိူၼ်းလႄႈ ႁိူၼ်းၵူၼ်းဝၢၼ်ႈမိူင်းႁူၵ်း လူႉၵွႆၵႂႃႇသွင်လင်ၼႆယဝ်ႉ။ ၽူႈၸၢႆးၵူၼ်းသႅၼ်ပၢႆးႁၢတ်ႇႁၢႆ ၵေႃႉၼိုင်ႈ ဢၼ်ႁူႉႁၼ်ၸွမ်းလွင်ႈၼႆႉ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ သိုၵ်းမၢၼ်ႈဢဝ်လွင်ႈထၢင်ႇထိူမ်ဝႃႈ ႁိူၼ်းၵူၼ်းမိူင်းဝၢၼ်ႈလင်ၼိုင်ႈ ႁိူၼ်းၵူၼ်းဝၢၼ်ႈလင်ၼိုင်ႈ ပဵၼ်ႁိူၼ်းၵူၼ်းသိုၵ်း SSPP ၶူဝ်းၶဵဝ်ၼႆသေ ဢဝ်ၵႃးမႃးထုၺ်ယႃႉပႅတ်ႈဢေႃႈ။ ႁိူၼ်းသွင်လင်ၼႆႉ ဢမ်ႇၸႂ်ႈႁိူၼ်းသိုၵ်းၶႃႈ။ ပဵၼ်ႁိူၼ်းၵူၼ်းမိူင်းၵူၺ်းဢေႃႈ။ ၵူၼ်းဝၢၼ်ႈၶဝ် လႆႈယွမ်းၼွမ်း လႆႈယွမ်းၼွမ်းတွင်းပၢၼ်ႇ လႄႈ တၼ်းလႆႈယႃႉၵႂႃႇသွင်လင်ၵူၺ်းၶႃႈ။ ၶဝ်ဢမ်ႇထၢမ်သင်သေ ၶဝ်ဢဝ်ၵႃးမႃးယႃႉပႅတ်ႈ ၸိူင်ႉၼၼ်ၵမ်းလဵဝ်ယဝ်ႉ ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈ SSPP ၶူဝ်းၶဵဝ် ပေႃႈမၢၼ်ႈသူ တွင်ႈပႃးႁၼ်လီ။ ၵူၺ်းၵႃႈ ပေႃႈမၢၼ်ႈသူတႄႉ သူယွမ်းႁဵတ်းၸွမ်းၶေႃႈၸီႉသင်ႇ ၵူၺ်းၵႃႈ သမ်ႉမႃးၼႃႇၵူၼ်းမိူင်းၼၼ်ႉၼႃႇၼေႃႈ။ ဢၼ်ၼႆႉ ပေႃးဝႃႈ ၶူဝ်းၶဵဝ်ဢၢၼ်းႁဵတ်းတႃႇၵူၼ်းမိူင်းၼႆ ၼႂ်းမိူင်းမိတ်ႈၼႆႉ ဢမ်ႇမီးသိုၵ်းၶူဝ်းၶဵဝ်ႁႃႉၼႆ တိုၵ်ႉမီးယူႇၶႃႈ။ လွင်ႈၵဵပ်းၶွၼ်ႇယွၼ်းၶဝ်ႈယွၼ်းငိုၼ်းၼၼ်ႉ တိုၵ်ႉၼမ်လိူင်ႇယူႇၶႃႈ။ ၵူၺ်းၵႃႈ ႁဵတ်းသင်လႄႈ တင်း SSPP လႄႈ တင်းမၢၼ်ႈၼႆႉ ၶဝ်ဢမ်ႇတိုၵ်းဢမ်ႇယိုဝ်းၵၼ် ပဵၼ်ဢူႈလဵဝ်ၵေႃႈမႄႈ ဢူႈပဵၼ်မၢၼ်ႈမႄႈပဵၼ် SSPP သမ်ႉ ဢူႈပဵၼ်မၢၼ်ႈမႄႈပဵၼ်တႆးၼႃႇ။ မၢၼ်ႈၼႆႉသမ်ႉ မႄႈမၢၼ်ႈပေႃႈမၢၼ်ႈ ၶႂ်ႈဝႃႈၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၼႂ်းတီႈမၢၼ်ႈႁဵတ်းၼႆႉ တွင်ႈ SSPP ၶဝ်ၵႂႃႇၵႄႈၶႆလႆႈ တွင်ႈၵႂႃႇၵႄႈလိတ်ႈလႆႈၸွမ်းၶႃႈ။ ဢၼ်ၼႆႉၼႃႇ ပေႃးဝႃႈၶဝ်ဢမ်ႇလႆႈၼမ်ၼမ်ႉယၵ်ႉမိုဝ်းၵၼ်ၼႆ ႁဵတ်းပေႃးဢမ်ႇၸႂ်ႈၵူၼ်းတီႈဢၼ်ၶဝ်ၸင်းၼၼ်ႉ ပေႃးၼႆ ၶဝ်တေႁိုဝ်ႁဵတ်းလႆႈၶႃႈ ၸွင်ႇၸႂ်ႈႁိုဝ်။ ဢၼ်ၼႆႉ သူၶိုၼ်းၵႂႃႇဝူၼ်ႉတူၺ်းလီလီၶႃႈ လွင်ႈၼႆႉ ပိူင်ပဵၼ်ဢၼ်လမ်ႇလွင်ႈတႄႉတႄႉၶဝ်ၼႃႇ။ ၸဵမ်မိူဝ်ႈသိုၵ်းတဢၢင်း TNLA ၵုမ်းၵမ်တီႈမိူင်းမိတ်ႈၼၼ်ႉ ပွတ်းတၢင်းဢိူင်ႇမိူင်းႁူၵ်းၼႆႉ သိုၵ်းတႆး SSPP တူင်ႉၼိုင်ယူႇသဝ်း ႁဵတ်းလုမ်းႁုင်ယႃသေ ဢဝ်ႁူမ်ႇလူမ်ႈဝႆႉ ဝၢႆးသေ ဝၢႆးသိုၵ်းတဢၢင်း TNLA ထွႆဢွၵ်ႇမိူင်းမိတ်ႈ ၽွင်းသိုၵ်းမၢၼ်ႈၶဝ်ၵုမ်းၶိုၼ်းၼၼ်ႉ သိုၵ်းမၢၼ်ႈၼႄဝႃႈ သိုၵ်းၶူဝ်းၶဵဝ် SSPP ပူၼ်ႉပႅၼ်ၼႃႈတီႈၼႆသေ ၸႂ်ႉထွႆဢွၵ်ႇပိုၼ်ႉတီႈ ၵူၼ်းမိူင်းလၢတ်ႈၼႄၼင်ႇၼႆ။ လႆႈႁူႉဝႃႈ မိူဝ်ႈဝၼ်းထီႉ 2 8 လိူၼ် ပီ 2026 ၼၼ်ႉ သိုၵ်းမၢၼ်ႈသင်ႇႁႂ်ႈသိုၵ်းၶူဝ်းၶဵဝ် SSPP ထွႆဢွၵ်ႇသဵၼ်ႈတၢင်းလူင် ဝၢႆးၼၼ်ႉ ၼႂ်းဝၼ်းထီႉ 5 8 လိူၼ် ပီ 2026 ၸႂ်ႉထွႆဢွၵ်ႇပိုၼ်ႉတီႈ ဢိူင်ႇမိူင်းႁူၵ်း ဝႃႈၼႆ။ ၵူၼ်းပိုၼ်ႉတီႈလၢတ်ႈ ပိူင်ပဵၼ်မၼ်းဝႃႈ သိုၵ်းမၢၼ်ႈၸႂ်ႉသိုၵ်း SSPP ထွႆ၊ သိုၵ်း SSPP ဢမ်ႇထွႆ၊ သိုၵ်းမၢၼ်ႈသမ်ႉထူဝ်းသိုၵ်းၶဝ်ႈ ၼႂ်းဢိူင်ႇမိူင်းႁူၵ်း၊ ၵူၼ်းမိူင်းသမ်ႉတုၵ်းယွၼ်း ယႃႇႁႂ်ႈပဵၼ်ပၢင်တိုၵ်းၼႆသေ ႁႂ်ႈသိုၵ်းတႆးငိူင်ႉဝႄႈပၼ်ၼႆ။ ဝၢႆးၼၼ်ႉ သိုၵ်း SSPP လုၵ်ႉတီႈတပ်ႉပၢင်သဝ်း ႁိမ်းၶႅပ်ႇဝၢၼ်ႈမိူင်းႁူၵ်းသေ ထွႆဢွၵ်ႇပၼ်ၸူဝ်ႈၶၢဝ်း ဝႃႈၼႆ။ ဝၢႆးၼၼ်ႉ ဝၼ်းထီႉ 6၊ 8 လိူၼ် ပီ 2026 ၽၢႆႇသိုၵ်းမၢၼ်ႈဢဝ်ၵႃး မႅၵ်ႉၶူဝ်း မႃးၶုတ်းယႃႉပႅတ်ႈ တပ်ႉပၢင်သဝ်းသိုၵ်း SSPP သေ ၼႂ်းဝၼ်းထီႉ 7၊ 8 လိူၼ် သမ်ႉမႃးယႃႉႁိူၼ်းၵူၼ်းမိူင်းသွင်လင် ဢၼ်မီးၶႅပ်ႇဝၢၼ်ႈၼၼ်ႉၼႆယဝ်ႉ။ ၵဵဝ်ႇၵပ်းလွင်ႈႁိူၼ်းၵူၼ်းမိူင်း ထုၵ်ႇယႃႉလူႉၵွႆၼႆႉ ၵူၼ်းၸၢႆးတီႈလၢတ်ႈၼႄ တၢင်းႁၼ်ထိုင်မၼ်းဝႃႈ ၸၢႆးႁၼ်ဝႃႈ သိုၵ်းမၢၼ်ႈၼႆႉ ၸႂ်ႉၼႂ်းၸႂ်မၼ်းတႄႉတႄႉၼႆႉ မၼ်းၵေႃႈတိုၵ်ႉမီးဝႆႉ ၸၢဝ်းၶိူဝ်းၼႆႉ ပဵၼ်ၽူႈၶဵၼ်မၼ်းယူႇဢေႃႈ။ ပေႃးမၼ်းဝႆႉ ၵူၼ်းမိူင်းႁဝ်းၶႃႈ ပဵၼ်လွင်ႈယႂ်ႇၼႆ မၼ်းထၢမ်ပိူၼ်ႈၵေႃႈလႆႈယူႇၶႃႈ ဝႃႈပဵၼ်ႁိူၼ်းၵူၼ်းသိုၵ်းႁႃႉ ၵူၼ်းမိူင်း ႁိူၼ်းၵူၼ်းမိူင်းႁႃႉၼႆ။ ၼႆၼႆႉ မၼ်းပွင်ႇဝႃႈ မီးၶေႃႈဢၢင်ႈဢိတ်း ၶေႃႈဢၢင်ႈဢိတ်းၼိုင်ႈၵေႃႈ ဢမ်ႇဝႃႈပဵၼ်ၵူၼ်းသိုၵ်းၵူၼ်းမိူင်း မၼ်းသွၼ်ႇဝႆႉဝႃႈ ပဵၼ်ဢၼ်လဵဝ်ၵၼ် မၼ်းတေႁႅမ်ပႅတ်ႈၵမ်းလဵဝ်ယဝ်ႉ ဝႃႈၼႆ။ ၼႂ်းႁၢင်ပီ 2025 ဝၢႆးလင်သိုၵ်းတဢၢင်း TNLA ပိုၼ်ၽၢဝ်ႇထွႆသိုၵ်းဢွၵ်ႇ ဝဵင်းမိူင်းၵုတ်ႈ မိူင်းမိတ်ႈယဝ်ႉ ဢမ်ႇႁိုင် သိုၵ်းမၢၼ်ႈႁႅၼ်းသိုၵ်းမႃးပၵ်းတပ်ႉယူႇသဝ်းၶိုၼ်း ၼႂ်းဝဵင်းၵူၺ်းဢမ်ႇၵႃး ၸွမ်းဝၢၼ်ႈၸိူဝ်းမီးယူႇၽၢႆႇၼွၵ်ႈဝဵင်းၼၼ်ႉၵေႃႈ ၵႂႃႇပၵ်းတပ်ႉပၢင်သဝ်းဝႆႉ သွင်သၢမ်တီႈၼႆယူႇယဝ်ႉ။ ပဵၼ်ၸိူင်ႉႁိုဝ်ၶႃႈ SSPP ယဝ်ႉၶႃႈ SSPP ယဝ်ႉၶႃႈ ၸွင်ႇပႃးပွင်ႇၸႂ်ၶႃႈႁိုဝ်။ ၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉ ပေႃးႁဝ်းၶႃႈတေလၢတ်ႈတႄႉတႄႉၵေႃႈ သိုၵ်းၶူဝ်းၶဵဝ်ၼၼ်ႉ ႁၢင်ႁဵဝ်ဢမ်ႇမီးၼႃႈ ၵူၺ်းၵႃႈ ၶႂ်ႈလၢတ်ႈသင်ၵေႃႈ တေပဵၼ်ဢၼ်ၸၼ်ႉတႅမ်ႇ ပုၼ်ႈတႃႇၶဝ်ၼၼ်ႉ လုမ်းလုမ်းယဝ်ႉ။ ပေႃးႁဝ်းၶႃႈမႃးၽတ်းႁေႃးၸိူင်ႉၼႆယဝ်ႉၼႆ ပေႃးၵႂႃႇတီႈၼေႇပျီႇတေႃႇမႃး ႁႂ်ႈတႃႇတေမႃးလမ်ၼမ်ႉယၵ်းမိုဝ်းၵၼ်တင်းမၢၼ်ႈၼၼ်ႉ SSPP ၶဝ်တူဝ်ႈတၼ်းဝႆႉတႃႇသေႇၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဝႆႉၵဵပ်းတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ ၼႂ်းဝၼ်းထီႉ 12 ၼၼ်ႉၶႃႈၼေႃႈ။ ပႆတိတ်းတၢမ်းတူၺ်းတွၼ်ႈသွင်ၼၼ်ႉထႅင်ႈဢိတ်းၼိုင်ႈၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉသေ တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၵႃႈၼႆႉၼႆၶႃႈၼေႃႈ။ ဝၼ်းတၢင်းၼႃႈၵေႃႈ တေၵဵပ်းဢဝ်ၶၢဝ်ႇ RCSS ၸတ်းႁဵတ်းပၼ်ဝႆႉ ပေႃးၵၢၼ်သိုၵ်း သိုၵ်း 5 ပီၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈလီ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈတႄႉတႄႉ။ ၵွပ်ႈပိူဝ်ႈဝႃႈ ႁဝ်းၶႃႈမီးၽူႈဢွၼ်ႁူဝ်လီယဝ်ႉ ႁဝ်းၶႃႈပေႃႈမႄႈပီႈၼွင်ႉၵူၼ်းမိူင်းၶႃႈလူး ၸွင်ႇတေယၢင်ႈၸွမ်း ၸွင်ႇတေပႆၵႂႃႇၸွမ်း ၽူႈဢွၼ်ႁူဝ်လီလႆႈၶႃႈႁိုဝ်ၼႆၼၼ်ႉ လီလႆႈထၢမ်တူၺ်းတူဝ်ၸႂ်ၸဝ်ႈၵဝ်ႇ။ ဢၼ်ႁဝ်းလီလႆႈယၢင်ႈၸွမ်း ၽူႈဢွၼ်ႁူဝ်လီၼၼ်ႉၸိူင်ႉႁိုဝ်ၶႃႈ။ ႁဝ်းယႃႇပေႁၵ်းၼႃႈ ႁဝ်းယႃႇပေႁဵတ်းႁႂ်ႈပိူၼ်ႈၵူၼ်းၼွၵ်ႈမိူင်းႁၼ်ဝႃႈ တႆးႁဝ်းၶႃႈၼႆႉဢမ်ႇတုၵ်ႉၶ တႆးႁဝ်းၶႃႈၼႆႉဢမ်ႇယၢပ်ႇၽိုတ်ႇ တႆးႁဝ်းၶႃႈၼႆႉၵျေႃႇၵျေႃႇသိူဝ်းသိူဝ်း ပဵၼ်ၵူၼ်းမၢၵ်ႈၵူၼ်းမီးလၢႆလၢႆၼႆၼၼ်ႉ ဢၼ်ၼႆႉလီလႆႈဝူၼ်ႉ လီလႆႈသွၼ်တူဝ်ၽႂ်မၼ်းၵႂႃႇၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။